မႃး ၶူင်သၢင်ႈပႃႇရမီႇ ဝၼ်းၵိူတ်ႇၸဝ်ႈၶူးလူင်ႁဝ်းၼႆႉၶႃႈ ၽႂ်ႁဝ်းပဵၼ်ဢၼ်ယိၼ်းၸူမ်း ၶူင်သူမ် လႆႈမႃးႁၼ်ၸဝ်ႈၶူးႁဝ်းၶဝ် ၵူႈၵူႈဝၼ်း လႄႈသင် လႆႈမႃးၶဝ်ႈႁူမ်ႈဝၼ်းၵိူတ်ႇၸဝ်ႈၶူးလူင်ႁဝ်းၼႆႉ ပဵၼ်ဢၼ်ၶွပ်ႈၸႂ်တႄႉတႄႉၶႃႈ။ ဢၼ်ၼၼ်ႉသုတ်းၶႃႈ ၶႃႈႁဝ်း ယွၼ်းၼပ်ႉယမ်ဝႆႈသႃထိုင် ၽြႃးမျၢတ်ႈ တြႃးမျၢတ်ႈ သင်ႇၶမျၢတ်ႈ ယဝ်ႉသေၵႂႃႇၼႆၸိုင် ဢၼ်ပဵၼ်ဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇမူဝ် ယုၵ်ႉတၢင်ႇမူဝ်သေ ယွၼ်းဝႆႈသႃၼပ်ႉယမ် တွၵ်ႇတႃႇ ထမ်းမၢႆ ထမ်ႇမသႃႇမိ ၸဝ်ႈၽူႈၵေႃႇတင်ႈ သၼ်သွၼ်ပုတ်ႉထ မိူင်းတႆးႁဝ်း လႄႈသင် ယူႇတီႈၼႆႈသေ ၶႃႈႁဝ်းယွၼ်းၼပ်ႉယမ်ဝႆႈသႃပႃး ဢၼ်ပဵၼ်ၸဝ်ႈသြႃႇဝတ်ႉမႂ်ႇ ယဝ်ႉၵေႃႈ ၸဝ်ႈၶူးၶဝ် ၽူႈဢၼ်ဝႃႈတေႃႇယႂ်ႇ ၶႃႈႁဝ်းၶဝ် ၵူႈတူၼ်ၵူႈပႃးယူႇၶႃႈ။ တိုၵ်ႉတၢၼ်းဝၼ်းမိူဝ်ႈၼႆႉၼႆၸိုင် ဢၼ်ၶႃႈႁဝ်းႁူမ်ၸူမ်း ႁူမ်ၸူမ်း ဢၼ်ပဵၼ်ၸဝ်ႈၶဝ်ၶႃႈ ၸဝ်ႈၶူးသူႇရိယ ၸဝ်ႈၶူးသူႇရိယႁဝ်း ဢၼ်ပဵၼ်လိူဝ်သေၼၼ်ႉ တင်းမူႇၸုမ်း ၽူႈပွင်ၵၢၼ်ႁဝ်းၶႃႈ တင်းသဵင်ႈတင်းလၢႆ ၸိူဝ်းၼၼ်ႉလႄႈသင် ဢၼ်ပဵၼ်ၸဝ်ႈပီႈၸဝ်ႈၼွင်ႉႁဝ်းၶႃႈ တင်းသဵင်ႈတင်းလၢႆ ၶွတ်ႇသူႇတဝ်ႈၶွတ်ႇၽႅဝ်ထိုင်မႃး တမ်ႈတီႈၼႂ်းပွႆးဝၼ်းၵိူတ်ႇၸဝ်ႈသြႃႇႁဝ်းၼႆႉၼႆၸိုင် ႁဝ်းၶႃႈ ၸဝ်ႈပီႈၸဝ်ႈၼွင်ႉ လႆႈႁူမ်ႈသၢင်ႈပႃႇရမီႇ ဝၼ်းၵိူတ်ႇၸဝ်ႈၶူးလူင်ၼႆႉ ဢွၼ်တၢင်းသုတ်း ၶႃႈႁဝ်းယိၼ်းလီ ႁူမ်ၸူမ်းဢွၼ်တၢင်းၶႃႈ။ ဢေႃႈၶႃႈ မိူဝ်ႈတၢင်းၼၼ်ႉၼႆႉၼႆၸိုင် ၶႃႈႁဝ်းတေယွၼ်းၵပ်းသိုပ်ႇတူဝ် ၶႃႈႁဝ်းပဵၼ် ၸဝ်ႈပၢင်ႇသႂ်ၶမ်း တီႈၵျွင်းမႄးၼႆၶႃႈၼေႃႈ။ ၸဝ်ႈပၢင်ႇသႂ်တီႈၶမ်း တီႈၵျွင်းမႄး တင်းတီႈၵျွင်းၶမ်းၶွင်ၼႆႉၼၼ်ႉၶႃႈ။ ပေႃးဝႃႈ ၸဝ်ႈပီႈၸဝ်ႈၼွင်ႉၶဝ် ႁွတ်ႈၽႅဝ်ထိုင်တီႈၵျွင်းမႄးၼႆၸိုင် မိူဝ်းသူႇတဝ်ႈ ယဝ်ႉၵေႃႈ မိူဝ်းလႄႇၶႃႈႁဝ်းၵေႃႈလႆႈၶႃႈၼေႃႈ။ ၵျွင်းမႄး ယွၼ်းၶိုၼ်ႈမွၵ်ႇၶႃႈ။ ၵွပ်ႈဝႃႈၼၼ်ၼႆၸိုင် မိူဝ်ႈတၢင်းဝၼ်းမိူဝ်ႈၼႆႉ ၶႃႈႁဝ်းတေမႃးတၢင်းၶႆႈၸႂ်ၶႃႈ။ ၶႃႈႁဝ်းတေမႃးလႅၵ်ႈလၢႆႈတၢင်းႁူႉ ၸဝ်ႈပီႈၸဝ်ႈၼွင်ႉၶဝ်ဝႆႉၶႃႈ။ ယဝ်ႉၵေႃႈ ၶႃႈႁဝ်းၶဝ်ၼႆၸိုင် တေမႃးႁူမ်သၢင်ႈ ႁူမ်ၸူမ်းဝၼ်းၵိူတ်ႇၸဝ်ႈၶူးလူင်ႁဝ်း ၶႃႈႁဝ်းၶဝ်ယိၼ်းဢၢၼ်းၼၼ်ႉၼႆၶႃႈ။ မိူၼ်ၸိူင်ႉၼၼ်ယဝ်ႉၼႆၸိုင် တေလႆႈမႃးမွၵ်ႇလၢတ်ႈၶေႃႈၵႂၢမ်းပၼ်ၼႃႈၼႆႉၼႆႉ ဢွၼ်တၢင်းသုတ်း မိူဝ်ႈၶႃႈႁဝ်းပႆႇလႆႈတၢင်းၶႆႈၼၼ်ႉ ၶႃႈႁဝ်းၶႂ်ႈယွၼ်းလၢတ်ႈၼႄ လွင်ႈဝႃႈႁဝ်းၶႃႈ ႁဵတ်းႁိုဝ်ပဵၼ်မႃး ပၢင်တၢင်းၶႆႈ ပၢင်တၢင်းလၢႆးတၢင်းႁူႉႁဝ်းၼႆႉၼႆၸိုင် ၶႃႈႁဝ်းတေလႆႈမႃးတၢင်းၶႆႈမွၵ်ႇလၢတ်ႈ ယဝ်ႉၵေႃႈ တေလႆႈမႃး ႁူမ်သၢင်ႈပႃႇရမီႇ ဝၼ်းၵိူတ်ႇၸဝ်ႈၶူးလူင်ႁဝ်းၼႆႉၼႆၸိုင် ၶႃႈႁဝ်းပဵၼ်ဢၼ်ႁူမ်ၸူမ်းတႄႉတႄႉ ၵူၺ်းၵႃႈ သမ်ႉလွင်ႈၼၵ်းၸႂ်ပႃး သမ်ႉလွင်ႈၼၵ်းၸႂ်ပႃး ၸိူင်ႉႁိုဝ်ၶႃႈလႃႇၼႆၸိုင် ဢၼ်တေမႃးထွမ်ႇႁဝ်းၶႃႈၼႆႉ ယဝ်ႉၵေႃႈ ဝၼ်းၵိူတ်ႇၸဝ်ႈၶူးလူင်ႁဝ်းၼႆႉၼႆၸိုင် ပဵၼ်ၸဝ်ႈၶူးလူင်ႁဝ်း ပဵၼ်ၵေႃႉဢၼ် ၵူၼ်းၼႂ်းၵမ်ႇၽႃႇႁူႉၸၵ်း ပဵၼ်ၵေႃႉဢၼ်မီးပႃႇရမီႇတႄႉတႄႉၼႆႉ ၶႃႈႁဝ်းၵေႃႈ တေမႃးတၢင်းၶႆႈမိူဝ်ႈၸဝ်ႈ ၸဝ်ႈၶူးလူင်ႁဝ်း ၸဝ်ႈၶူးဝိလႃႇသႁဝ်းဝႃႈ ၶႃႈႁဝ်းၵေႃႈ မႃးတၢင်းၶႆႈ ၶႃႈႁဝ်းတၢင်းၸႂ်ဝႆႉဢႃႈ။ ထႅင်ႈဢၼ်ၼိုင်ႈၼႆၸိုင် ဢၼ်တေမႃးထွမ်ႇႁဝ်းၼႆႉၵေႃႈ မၼ်းပဵၼ်ၸဝ်ႈၶူးဢၼ်မီးပိင်ႇၺႃႇ တၢင်းႁူႉတၢင်းမေႃလၢႆလၢႆ ယဝ်ႉ MA BA PhD ၵူႈတူၼ်ၵူႈပႃးၼႆၸိုင် တေလႆႈမႃးမွၵ်ႇလၢတ်ႈပၼ်ၼႃႈ ၸဝ်ႈၶူးၶဝ်ၼႆႉၼႆၸိုင် ၶႃႈႁဝ်းၵေႃႈ လွင်ႈၼၵ်းၸႂ်ဢၼ်ၼိုင်ႈသေလႄႈ ၸဝ်ႈၶူးဝိလႃႇသႁဝ်း သိုပ်ႇမႃးၽူင်းၶႃႈ။ ၸဝ်ႈၼွင်ႉၼႆႉ ဝၼ်းၵိူတ်ႇၸဝ်ႈၶူးလူင်ႁဝ်းၼႆႉ ႁဝ်းၶႃႈ တေၸတ်းႁဵတ်းပၢင်သီႇမီႇၼႃႇ ႁႂ်ႈၸဝ်ႈၶူးမိူဝ်းတၢင်းၶႆႈ ႁႂ်ႈၸဝ်ႈၶူး ႁဝ်းၶႃႈ ၸဝ်ႈပီႈၸဝ်ႈၼွင်ႉ ႁႂ်ႈပေႃးလႆႈႁူမ်သၢင်ႈပႃႇရမီႇၸွမ်းၵၼ် ႁူမ်ၸူမ်းယူႇ ၶႃႈႁဝ်းၵေႃႈ ႁူမ်ၸူမ်းယူႇ။ ၵူၺ်းၵႃႈ ဢေႃႈ ၶႃႈႁဝ်းၵေႃႈ တေဢဝ်မိူဝ်းတၢင်းၶႆႈဢၼ်လႂ်ၼႆၼႆႉ ဝူၼ်ႉႁူဝ်မိူဝ်းၶႆႈယဝ်ႉ။ ၵေႃႈ ၶႃႈႁဝ်း ၶိုၼ်ႈမိူဝ်းၵႂႃႇတီႈတၢင်းၼိူဝ်ႁေႃဢေႇႁဝ်းၼၼ်ႉသေလႄႈၼႆႉ ၶႃႈႁဝ်းတူၺ်းလဵၵ်ႉယဝ်ႉသေ ၶမ်ႈၶိုၼ်းလိုၵ်ႉဢၼ်ၼိုင်ႈ ၶႃႈႁဝ်းဝူၼ်ႉယၢပ်ႇၵၼ်ၼႃႇ။ ၼႆႉပဵၼ်တၢင်းဝူၼ်ႉၶႃႈႁဝ်းၶႃႈ။ ၶမ်ႈၶိုၼ်းလိုၵ်ႉဢၼ်ၼိုင်ႈ ၶႃႈႁဝ်းဝူၼ်ႉယၢပ်ႇ ၶႃႈႁဝ်း ၶိုၼ်ႈမိူဝ်းၵႂႃႇတီႈၼိူဝ်ႁေႃဢေႇၼၼ်ႉသေလႄႈၼႆႉ ၶမ်ႈၶိုၼ်းၼၼ်ႉ ၵတ်းၵေႃႈၵတ်းယဵၼ် ယဝ်ႉၵေႃႈ လိူၼ်ဢွၼ်ႇၵေႃႈလႅင်း မုင်ႈတူၺ်းၵႂႃႇတီႈၵၢင်ႁၢဝ်ၼၼ်ႉသမ်ႉ လၢဝ်ဢွၼ်ႇၵေႃႈ မီးဝႆႉႁိမ်းႁွမ်းလိူၼ်ၼၼ်ႉၼေႃႈ။ ဝၢႆးၸိူင်ႉၼၼ်ၼေႃႈၼႆႉ တၢင်းဝူၼ်ႉၶႃႈၵေႃႈ ပႆႇဢွၵ်ႇမႃးဢၼ်ၼိုင်ႈ ၶႃႈပႆႇမႃးယွၼ်းသႅင်ၽႄဝၼ်း ၶႃႈပႆႇတႅမ်ႈဝႆႉဝႃႈ တၢင်းႁၢင်ႈလီၵၢင်ၶိုၼ်းဢၼ်ဝႃႈၼၼ်ႉ ၵေႃႈဝႃႈမၼ်းမီးလိူၼ် တၢင်းႁၢင်ႈလီလိူၼ်လၢဝ်ဢၼ်ဝႃႈၼၼ်ႉသမ်ႉ တၢင်းႁၢင်ႈလီလိူၼ်ဢၼ်ဝႃႈၼၼ်ႉ ၵေႃႈဝႃႈမၼ်းမီးလၢဝ် ပိူၼ်ႈၸင်ႇႁွင်ႉဝႃႈ ၶမ်ႈၶိုၼ်းလိူၼ်လၢဝ်လႅင်း။ မိူၼ်ၼင်ႇၶႃႈယဝ်ႉ ၸဝ်ႈၶူးလူင်ႁဝ်းၼႆႉ မိူၼ်ၸိူင်ႉၼင်ႇ လိူၼ်လႅင်းလူင်ဢေႃႈ။ ၸဝ်ႈၶူးလူင်ႁဝ်းၼႆႉ မိူၼ်ၸိူင်ႉၼင်ႇ လိူၼ်လႅင်းလူင်သေလႄႈ ပိူင်လႅင်းပၼ်တွၼ်ႈတႃႇႁဝ်းၶႃႈ ႁႂ်ႈပေႃးလႆႈၵတ်းယဵၼ်။ ၸဝ်ႈၶူးလူင်ႁဝ်းၼႆႉ မိူၼ်ၸိူင်ႉၼင်ႇ လိူၼ်လႅင်း ပိူင်လႅင်းပၼ်ႁဝ်းၶႃႈ ႁႂ်ႈႁဝ်းၶႃႈပေႃးၵတ်းယဵၼ်ၼႆၸိုင် ၵူၺ်းၵႃႈ ပေႃးဝႃႈမီးလိူၼ်လႅင်းၵူၺ်း ပေႃးဝႃႈမီးလၢဝ်ဢွၼ်ႇႁိမ်းႁွမ်းမၼ်းၼႆၵေႃႈ တၢင်းႁၢင်ႈလီလိူၼ်ၼၼ်ႉၵေႃႈ မၼ်းတေလူဝ်ႇဝႆႉဢေႃႈ။ ၼႆႉတၢင်းဝူၼ်ႉၶႃႈၵေႃႈ ပႆႇဢဝ်ၵၼ်ၼႃႇ။ ၼင်ႇဝႃႈ ႁဝ်းၶႃႈ ၸဝ်ႈပီႈၸဝ်ႈၼွင်ႉ တင်းသဵင်ႈတင်းလၢႆၼႆၸိုင် ၶႃႈၵေႃႈပႆႇဢဝ် ၶႂ်ႈဝႃႈၼႆ ႁဝ်းၶႃႈပဵၼ်လႆႈ ပွင်ပဵၼ်လႆႈဢၼ်လႂ်ၵေႃႈ ႁဝ်းၶႃႈၶတ်းၸႂ်ႁဵတ်းဢၼ်ၼၼ်ႉ။ သင်ဝႃႈႁဝ်းၶႃႈဢမ်ႇပဵၼ်လႆႈ လိူၼ်လႅင်းႁိမ်းၶၢင်ႈ လၢဝ်လႅင်းႁိမ်းၶၢင်ႈလိူၼ်ၼၼ်ႉၵေႃႈ ယူႇၵႆၵႆသေ ပၼ်ႁႅင်းလိူၼ်လႅင်းလႄႈ ၶႃႈပႆႇဢဝ် ၶႂ်ႈယွၼ်းဢဝ် ၶေႃႈၵႂၢမ်းၼႆႉ ၽၢၵ်ႇတွၼ်ႈပၼ် ၸဝ်ႈပီႈၸဝ်ႈၼွင်ႉၶဝ်ၶႃႈ။ ၵူၺ်းၼႃႇ ၼႆၼႆၸိုင် ၶႃႈပႆႇဢဝ် တေၶႂ်ႈဢဝ် ဢၼ်ဝႃႈ လိူၵ်ႈဢဝ်ႁူဝ်ၶေႃႈဢၼ်ဝႃႈ ၵေႃႇသၢင်ႈမိူဝ်းၼႃႈ လူၺ်ႈထမ်ႇမ ၼႆၶႃႈၼေႃႈ။ ႁူဝ်ၶေႃႈၶႃႈ ပၼ်ဝႆႉ ၵေႃႇသၢင်ႈမိူဝ်းၼႃႈ လူၺ်ႈထမ်ႇမ။ ဢၼ်ပဵၼ်ၸဝ်ႈၶူးပၼ်ႇတိတႁဝ်းၵေႃႈ လၢတ်ႈၵႂႃႇၵေႃႈ လႆႈဝႃႈပဵၼ်ဢၼ်ၶႅမ်ႉၶႅမ်ႉလႅပ်ႈလႅပ်ႈယဝ်ႉၶႃႈ။ ၶႃႈပႆႇဢဝ် တေၶိုၼ်းမႃး ဢၼ်ဝႃႈ ၵေႃႇသၢင်ႈမိူဝ်းၼႃႈ လူၺ်ႈထမ်ႇမ။ ထမ်ႇမဢၼ်ဝႃႈၼႆႉ မၼ်းသမ်ႉပဵၼ်သင်။ ႁဝ်းၶႃႈမႃးဝူၼ်ႉတူၺ်း ထမ်ႇမဢၼ်ဝႃႈၼႆႉ မၼ်းသမ်ႉပဵၼ်သင်ၼႆၸိုင် ဢၼ်ၼႆႉၼႆႉ ၶႃႈၽႅဝ်ဢိင်မႃးတီႈ မိလိၼ်ႇတပိၺ်ႇၺကျမ်း သမ်ႉထႅင်ႈဢၼ် သမ်ႉထႅင်ႈ ဢသိၼ်ႇၸၼၵဝိဝၼ်ႇတ ၸဝ်ႈသြႃႇလူင်ၶႃႈ ၸၼၵဝိဝၼ်ႇတ ႁေႃးဝႆႉၼႂ်းထမ်ႇမသဵတ်ႈၸႃႇ ၼႂ်းသုတ်ႈထမ်ႇမသဵတ်ႈၸႃႇၼၼ်ႉလႄႈသင် လိူဝ်သေၼၼ်ႉၵႂႃႇၼႆၸိုင် ဢၼ်ပဵၼ်ၸဝ်ႈသြႃႇလူင်ၶႃႈ ဢၵ်ႉၵမႁႃႇပၼ်ႇတိတ တႃႇရၼမႃႇတႆႇ ထမ်ႇမၽိတိၵ ၸဝ်ႈသြႃႇႁဝ်းၼၼ်ႉလႄႈသင် သမ်ႉထႅင်ႈ ၶုတ်ႉတၼိၵႃႇယ ထမ်ႇမပတပႃႇလိတေႃႇ တမ်ႈတီႈၼႂ်းယမၵဝႅတ်ႉၼၼ်ႉၼႆ ၶႃႈၽႅဝ်ၶဝ် တေမႃးၼႂ်းၽိုၼ်ၵျၢမ်းသေၼႆႉသေလႄႈ ၶႃႈၽႅဝ်ၶဝ် တေမႃးၸႅၵ်ႇၽႄတၢင်းႁူႉ ပၼ်ၸဝ်ႈပီႈၸဝ်ႈၼွင်ႉႁဝ်းၶဝ် ႁဝ်းၶႃႈမႃးလႅၵ်ႈလၢႆႈတၢင်းႁူႉၵၼ်ၶႃႈ။ ထမ်ႇမဢၼ်ဝႃႈၼၼ်ႉ ႁဝ်းၶိုၼ်းမႃးတႄႇႁူဝ်ၶေႃႈၶႃႈ။ ထမ်ႇမဢၼ်ဝႃႈၼၼ်ႉ မၼ်းပဵၼ်သင်။ မၼ်းၵေႃႈတေမီးၵူႈလွင်ႈၵူႈတၢင်းဢေႃႈၶႃႈ။ ဢၼ်ၶႃႈၽႅဝ်ၶဝ် ႁၢင်ႈႁႅၼ်းမႃး ထမ်ႇမဢၼ်ဝႃႈၼၼ်ႉ မၼ်းပဵၼ်ၶေႃႈသင်ႇၵႂၢမ်းသွၼ်။ ၵႂၢမ်းတႆးႁဝ်းၼႆႉ ၶႅမ်ႉၼႃႇၶႃႈ။ သင်ႇယဝ်ႉသေဢမ်ႇၵႃး သွၼ်ပၼ်ပႃး ၽဝႁဝ်း ႁႂ်ႈပေႃးၵတ်းယဵၼ်။ သင်ႇယဝ်ႉသေဢမ်ႇၵႃး သွၼ်ပၼ်ပႃး ႁႂ်ႈၽဝႁဝ်းၵတ်းယဵၼ်၊ သွၼ်ပၼ်ႁဝ်းၶႃႈ ႁႂ်ႈပေႃးဢွၵ်ႇပူၼ်ႉလႆႈလွင်ႈတုၵ်ႉၶ။ သွၼ်ပၼ်ႁဝ်းၶႃႈ ႁႂ်ႈႁဝ်းၶႃႈ ဢွၵ်ႇပူၼ်ႉလႆႈလွင်ႈၼႂ်းသင်ႇသရႃႇၼႆႉ ထမ်ႇမၶႃႈ ပဵၼ်သဵၼ်ႈတၢင်းၼိုင်ႈဢၼ် ပဵၼ်သၢႆလႅင်းၼိုင်ႈဢၼ်ၶႃႈ။ ၵွပ်ႈဝႃႈၼၼ်ၼႆသေလႄႈ ထမ်ႇမဢၼ်ဝႃႈၼၼ်ႉၼႆၸိုင် မၼ်းပဵၼ် ၶႃႈၽႅဝ်ၶဝ်ဝႃႈ ပဵၼ်ၶေႃႈသင်ႇၵႂၢမ်းသွၼ်။ ယဝ်ႉၵေႃႈ ထမ်ႇမဢၼ်ဝႃႈၼၼ်ႉ မၼ်းပဵၼ်ဢီႈယႃႈလီ။ ထမ်ႇမဢၼ်ဝႃႈၼၼ်ႉ မၼ်းပဵၼ်ဢီႈယႃႈလီ။ ပုတ်ႉထၸဝ်ႈႁဝ်းသမ်ႉ မိူၼ်ၸိူင်ႉၼင်ႇ မေႃယႃလူင်ဢၼ်ၵတ်ႉၶႅၼ်ႇၶႃႈ။ ၵေႃႈၸဝ်ႈ မိူၼ်ၸိူင်ႉၼင်ႇ မေႃယႃလူင်ဢၼ်ၵတ်ႉၶႅၼ်ႇၼႆၸိုင် မိူၼ်ၸိူင်ႉၼင်ႇဝႃႈ ၵူၼ်းၵေႃႉၼႆႉ မၼ်းတွင်ႉၸဵပ်း မေႃပၼ်ယႃတွင်ႉၸဵပ်း။ ၵူၼ်းၵေႃႉၼႆႉ မၼ်းႁူဝ်ၶႆႈဢေႃႈ မေႃပၼ်ယႃႁူဝ်ၶႆႈၵမ်းလဵဝ်။ မေႃယႃလူင်ဢၼ်ၵတ်ႉၶႅၼ်ႇၼၼ်ႉၼႆၸိုင် မၼ်းတေႁူႉဝႃႈ ဢေႃႈ ၵူၼ်းၵေႃႉၼႆႉ သပ်းတိတ်းယေႃးၵႃႇဢၼ်လႂ်ၼႆၸိုင် တေမေႃပၼ်ၸွမ်းယႃၼၼ်ႉၶႃႈ။ မိူၼ်ၸိူင်ႉၼင်ႇဝႃႈ တီႈပုင်ႇတႅင်ႇမၼ်းၼႆၸိုင် ၵူၼ်းၵေႃႉၼိုင်ႈ ႁူဝ်ၶႆႈမႃး ယဝ်ႉၵေႃႈ မႃးသူးမေႃယႃၼႆၸိုင် မေႃယႃၵေႃႈ တူၺ်းယဝ်ႉ ဢေႃႈ ၵူၼ်းၵေႃႉၼႆႉ ႁူဝ်ၶႆႈဢိူဝ်ႈ ပၼ်ၵိၼ်ယႃႁူဝ်ၶႆႈ။ ၵူၺ်းၵႃႈ ၵူၼ်းဢၼ်မေႃယႃဝႃႈ ဢီႈယႃၼႆႉ တေၶူမ်ဢီႈဢိတ်းဢိူဝ်ႈ။ ၵူၺ်းၵႃႈ ၵူၼ်းပဵၼ်ၼၼ်ႉ မၼ်းသမ်ႉၵူဝ်ယႃႈၶူမ်သေလႄႈ မၼ်းၵိၼ် ဢဝ်ဢွၵ်းဢေႃမၼ်းၶၢတ်ႇ ယဝ်ႉၵေႃႈ ဢဝ်ႁူဝ်ၶႆႈမၼ်းထႅင်ႈသေလႄႈ ဢဝ်မၼ်းတၢႆၼၼ်ႉ မၼ်းတေပဵၼ်တၢင်းၽိတ်းမေႃယႃၶႃႈ တၢင်းၽိတ်းဢီႈယႃၶႃႈ မၼ်းတေပဵၼ်တၢင်းၽိတ်းၵူၼ်းပဵၼ်ၶႃႈ။ မၼ်းမိူၼ်ၼင်ႇၶႃႈ ႁဝ်းၶႃႈၼႆႉၼႆၸိုင် ပုတ်ႉထၽြႃးပဵၼ်ၸဝ်ႈ ပၼ်ဝႆႉထမ်ႇမ တီႈႁဝ်းယူႇၶႃႈ။ ၵူၺ်းၵႃႈ ႁဝ်းၶႃႈဢမ်ႇၸႂ်ႉတိုဝ်းၼႆၸိုင် တေပဵၼ်တၢင်းၽိတ်းႁဝ်းၶႃႈ ပဵၼ်တၢင်းၽိတ်းထမ်ႇမၶႃႈၼႆႉ ဢၼ်ၼႆႉၶႃႈ။ ၼင်ႇဝႃႈၼႆၸိုင် ၵေႃႈဝႃႈ ၶၢဝ်းယၢမ်းႁဝ်းၶႃႈၼႆႉၵေႃႈ ပေႃးမီးၼႆသေလႄႈ ၶႃႈၵေႃႈပႄႉဝႃႈ ထမ်ႇမဢၼ်ဝႃႈၼၼ်ႉ ပေႃးႁဝ်းဝႃႈထမ်ႇမၼႆၸိုင် ႁဝ်းၶႃႈတေဢမ်ႇၵၢင်ႉလႆႈပုတ်ႉထၸဝ်ႈၶႃႈ။ တွၼ်ႈတႃႇတေလႆႈထမ်ႇမမႃးၼႆႉ ပုတ်ႉထၸဝ်ႈႁဝ်းၶႃႈ ၵႃႈဝႄႈၶႂ်ႈယွၼ်းႁူမ်ႇမိုဝ်းၸဝ်ႈၶူးၶဝ် ၽြႃးပဵၼ်ၸဝ်ႈႁဝ်း လႆႈၵျၢင်ႉပဵၼ်ၶေႃႈတၢင်းၵဝ်ႇၶႃႈ။ ၸဝ်ႈၶူးၶဝ်ၶႃႈ ၽြႃးပဵၼ်ၸဝ်ႈ တႃႇတေလႆႈထမ်ႇမၼႆႉ လႆႈၵျၢင်ႉၶေႃႈတၢင်းၵဝ်ႇၶႃႈ။ လႆႈၵျၢင်ႉထႅမ်သၢင်ႈပႃႇရမီႇၶႃႈ။ သီႇဢသင်ႇၶေႇ ပၢႆသႅင်ၵမ်ႇၽႃႇ လႆႈပၼ်ၶၢဝ်းတၢင်းတိုၵ်း တႄႉတႄႉဝႃႈဝႃႈၶႃႈ။ ယဝ်ႉၵေႃႈ လႆႈပွႆႇၽႃႈ မိူၼ်ၸိူင်ႉၼင်ႇဝႃႈ ၽြႃးပဵၼ်ၸဝ်ႈႁဝ်း လႆႈပွႆႇၽႃႈ ပွႆႇၽႃႈပႅတ်ႈႁၢင်ႈႁေႃ ပွႆႇၽႃႈပႅတ်ႈပေႃႈလႄႈတင်းမႄႈ ပွႆႇၽႃႈပႅတ်ႈ ၵေႃႉဢၼ်ႁၢင်ႈလီသေပိူၼ်ႈ ဢၼ်မိူၼ်ၸိူင်ႉၼင်ႇ ၼၢင်းယသေႃး လိူဝ်သေၼၼ်ႉၵေႃႈ လုၵ်ႈလၢင်းၵိူတ်ႇမႃးဝၼ်းမိူဝ်ႈၼႆႉဢေႃႈ တူဝ်ၼင်ႇလုၵ်ႈၼႃႈလုၵ်ႈဢွၼ်ႇ လုၵ်ႈဢွၼ်ႇၼႆႉ လီႁၵ်ႉၵႃႈႁိုဝ် ၵူၺ်းၵႃႈ ယင်းႁတ်းပွႆႇၽႃႈသေလႄႈ ဢွၵ်ႇၵႂႃႇႁႃသင်ၶႃႈ ဢွၵ်ႇၵႂႃႇႁႃထမ်ႇမ တႃႇတေဢွၵ်ႇၵႂႃႇႁႃထမ်ႇမၶႃႈ။ ၼင်ႇဝႃႈထမ်ႇမၼႆႉ မၼ်းမီးၵႃႈၶၼ်တွၼ်ႈတႃႇ ၽဝႁဝ်းတႄႉတႄႉ။ ယဝ်ႉ ၵႂႃႇၽႅဝ်တီႈၼႂ်းထိူၼ်ႇၼၼ်ႉၼႆၸိုင် ယူႇႁင်းၵူၺ်းၵေႃႉလဵဝ်ၵူၺ်း။ ပုတ်ႉထၸဝ်ႈႁဝ်း လႆႈၶတ်းၸႂ်ၵႃႈႁိုဝ်ၼႆ ၼႂ်းတုၵ်ႉၶၸရိယၼၼ်ႉ ၸဝ်ႈႁဝ်းၵႂႃႇၵျၢင်ႉတုၵ်ႉၶၸရိယ ၶၢဝ်းတၢင်းလၢႆပီၶႃႈ 6 ပီဢေႃႈ။ ၼႂ်းၶၢဝ်း 6 ပီၼၼ်ႉၼႆၸိုင် ၸဝ်ႈသြႃႇ တေႃႇတႃႇၼၼ်ႇၼမႃႇလႃႇႁဝ်း တႅမ်ႈဝႆႉ ၽြႃးပဵၼ်ၸဝ်ႈႁဝ်း ၵျၢင်ႉတုၵ်ႉၶၸရိယ တုၵ်ႉၶၵႃႈႁိုဝ်ၼႆၶႃႈ ပိၵ်ႉပႅတ်ႈလူမ်းၶဝ်ႈလူမ်းဢွၵ်ႇ ၵၼ်ႈပႅတ်ႈလူမ်းၶဝ်ႈလူမ်းဢွၵ်ႇၼႆၶႃႈ။ ၵၼ်ႈပႅတ်ႈလူမ်းၶဝ်ႈလူမ်းဢွၵ်ႇၼႆသေလႄႈ ၼႆၸိုင် ၼင်ႈဝႆႉ ၵွပ်ႈဝႃႈ တိုၵ်ႉပဵၼ်ပုထုၸိၼ်ႇၼႆသေလႄႈ လူမ်းမႆႈၼႆႉ ၶိုၼ်ႈၼင်ႇၶူၼ်ႁူဝ်။ ပေႃးဝႃႈ ႁၢင်ႈၽၢင်ပုတ်ႉထၽြႃးပဵၼ်ၸဝ်ႈ မိူဝ်ႈဢွၵ်ႇမႃးထိုင်ၼႆႉ ႁၢင်ႈလီပီးသၢၼ်းလဝ်းလီၼႃႇ ၵူၺ်းၵႃႈ ၵိုတ်းၼိူဝ်ႉလုၵ်ႈ ၵိုတ်းၼိူဝ်ႉယဵၼ်သေလႄႈ ၵျၢင်ႉၵမ်တုၵ်ႉၶတႄႉတႄႉၶႃႈ။ ယဝ်ႉ တႃႇတေလႆႈထမ်ႇမၼႆႉ ၸဝ်ႈႁဝ်းလႆႈတုၵ်ႉၶၵႃႈႁိုဝ်ၼႆၸိုင် ဢၼ်ပဵၼ်ၶူၼ်ၼူၼ်းဢွၼ်ႇၸဝ်ႈႁဝ်းၼႆႉ ပိူဝ်ႈတၢင်းၼႆၸိုင် ပေႃးလႆႈမႃးၸွမ်းမိုဝ်းၶဝ် ယဝ်ႉၵေႃႈ ၶူၼ်ႁူဝ်ၸဝ်ႈႁဝ်းၼႆႉၼႆၸိုင် ပေႃးဝၵ်ႉၼႆၸိုင် ပေႃးတူၵ်း ၵေႃႈဝႃႈလူမ်းမႆႈၶိုၼ်ႈ။ တွၼ်ႈတႃႇတေတုၵ်ႉၶတၢၼ်ႇၼၼ်ႉ တွၼ်ႈတႃႇႁဵတ်းသင်ၶႃႈ၊ တွၼ်ႈတႃႇတေလႆႈမႃးထမ်ႇမၼႆၶႃႈ။ ၼႆၶႃႈ ထမ်ႇမဢၼ်ဝႃႈၼႆႉ မၼ်းလမ်ႇလွင်ႈတႃႇၽဝႁဝ်းၵႃႈႁိုဝ်။ ယဝ်ႉၵေႃႈ လႆႈမႃးထမ်ႇမယဝ်ႉၼႆၸိုင် မိူဝ်ႈၼၼ်ႉၼႆႉ ၵူၼ်းႁဝ်းၶႃႈ တင်းသဵင်ႈတင်းလၢႆ တိုၵ်ႉႁႃတီႈပိုင်ႈဢိင်ဢေႃႈ၊ ပႆႇမီးတီႈပိုင်ႈဢိင်ၶႃႈ။ လွင်ႈတၢင်းၵျၢင်ႉၵမ်ဢၼ်မၢၼ်ႇမႅၼ်ႈ လွင်ႈတၢင်းၵျၢင်ႉၵမ်ဢၼ်မၢၼ်ႇမႅၼ်ႈ ပဵၼ်ဢီႈသင်ႁူႉၶႃႈ။ မၢင်ၸိူဝ်း မၢင်ၸိူဝ်း ဢမ်ႇၼုင်ႈၽူဝ်း ၼႃႇ ႁႃဝႃႈ ဢေႃႈ သဵၼ်ႈတၢင်းၼႆႉ ပဵၼ်သဵၼ်ႈတၢင်းၵျၢင်ႉၵမ်လီယူႇ ဢမ်ႇၼုင်ႈၽူဝ်း။ ယဝ်ႉၵေႃႈ ထႃႁူဝ်ၼႆႉၵေႃႈ ဢဝ်ၶွမ်ႇထႃႁူဝ်ၸိူင်ႉၼၼ် ၸၼ်ၼေႃႈ ၵူၼ်းႁူဝ်ၶဝ်ၼႃႇ ဢမ်ႇၼုင်ႈၽူဝ်းသေလႄႈ ဢဝ်ၵိၼ် တုင်းၵိၼ်ၼႆၵေႃႈ ဢဝ်မိုဝ်းတုင်းၵိၼ်ၼႆ ႁႃလွင်ႈတၢင်းၵတ်းယဵၼ်ၼၼ်ႉ ပၼ်မၼ်းၼေႃႈ ထၢင်ႇဝႃႈ တေလႆႈလွင်ႈတၢင်းၵတ်းယဵၼ်။ ၵူၺ်းၵႃႈ ဝၢႆးပုတ်ႉထၸဝ်ႈႁဝ်း ပေႃႇဝၢၵ်ႈမႃးယဝ်ႉသေလႄႈ ၸဝ်ႈႁဝ်းမႃးသွၼ်ဢဝ် ထမ်ႇမ ၸဝ်ႈသႃႇရိပုတ်ႉတရႃႇႁဝ်းၶဝ် ၸဝ်ႈမွၵ်ႉၵလၢၼ်ႇႁဝ်းၶဝ် ယဝ်ႉၵေႃႈ ၽူႈမီးပိင်ႇၺႃႇၼႆႉ ဢွၼ်ၵၼ်ၶဝ်ႈမႃးၼႂ်းသႃႇသၼႃႇသေလႄႈ လႆႈႁူႉႁၼ်ထမ်ႇမမႃးၵေႃႈ မီးတင်းၼမ်ၼႆႉ။ ထမ်ႇမၼႆႉ မၼ်းလမ်ႇလွင်ႈတႄႉၶႃႈ။ ထမ်ႇမၼႆႉ ႁဵတ်းႁႂ်ႈၵူၼ်းႁၢႆႉၵေႃႈ ပေႃးပဵၼ်ၵူၼ်းလီၶႃႈ။ မိူၼ်သင်ၼင်ႇ တီႈပုင်ႇတႅင်ႈမၼ်း ဢင်ႇၵုလိမႃႇလၶႃႈ။ ဢင်ႇၵုလိမႃႇလ ဢၼ်ဝႃႈၼၼ်ႉ ႁၢႆႉၵႃႈႁိုဝ်။ တွၼ်ႈၼင်ႇမႄႈမၼ်းၼႆၸိုင် မၼ်းၼၢင်းၶတ်းတႅၵ်ႈၼိဝ်ႉမိုဝ်းမၼ်းဢေႃႈ။ ၵူၺ်းၵႃႈ မၼ်းမႃးႁူပ်ႉထူပ်းၽြႃးပဵၼ်ၸဝ်ႈလႄႈ မႃးႁူပ်ႉတင်းထမ်ႇမၼႆၸိုင် ပဵၼ်ၵႂႃႇၵူၼ်းၵတ်းယဵၼ်ၶႃႈ။ သင်ထႅင်ႈထမ်ႇမၼႆႉ ႁဵတ်းႁႂ်ႈႁဝ်းတေႃႇသူႈလႆႈလေႃးၵသၢင်ႇ ႁဝ်းတုၵ်ႉၶယၢပ်ႇၽိုတ်ႇၵဵၼ်းၸႂ်သင်ႁိုဝ်ၵေႃႈယဝ်ႉ ပေႃးဝႃႈပေႃးႁဝ်းမီးထမ်ႇမၼႆႉၼႆၸိုင် ႁဝ်းတေမေႃယူႇသဝ်း။ မိူၼ်ၸိူင်ႉၼင်ႇတီႈပုင်ႇတႅၵ်ႈမၼ်း ၼၢင်းပတႃႇသႃႇလီႇၶဝ် ၼၢင်းပတႃႇသႃႇလီႇၼႆႉၼႆၸိုင် ၶမ်ႈၶိုၼ်းလဵဝ်ၵူၺ်း ၶမ်ႈၶိုၼ်းလဵဝ်ၵူၺ်း ၽူဝ်ၵေႃႈတၢႆ လုၵ်ႈလၢင်းၵေႃႈ လုၵ်ႈၸၢႆးလူင်ၵေႃႈ ထုၵ်ႇၼမ်လူင် လုၵ်ႈၸၢႆးဢွၼ်ႇၵေႃႈ ထုၵ်ႇႁုင်ႉဢဝ်။ လိူဝ်သေၼၼ်ႉၵေႃႈ မိူဝ်းထိုင်မိူင်းၶဝ်ယဝ်ႉၼႆၸိုင် မိူဝ်းႁၼ်မႄႈၶဝ်ပေႃႈၶဝ် တိုၵ်ႉတၢႆယူႇၼႂ်းပွၵ်ႈၾႆးၼၼ်ႉ ၾႆးတိုၵ်ႉ ၵႂၼ်းတိုၵ်ႉဢွၵ်ႇသူၼ်းသူၼ်းယူႇၼႆၸိုင် မၼ်းၼၢင်းၼႆႉပဵၼ်ၵႂႃႇၵူၼ်းယွင်ႇဢေႃႈ။ ဢမ်ႇတေႃႇသူႈလႆႈလေႃးၵ ပဵၼ်ၵႂႃႇၵူၼ်းယွင်ႇယဝ်ႉသေလႄႈ ဝၢႆးႁူပ်ႉၺႃးၽြႃးပဵၼ်ၸဝ်ႈလႄႈ ဝၢႆးႁူပ်ႉၺႃးထမ်ႇမၼႆၸိုင် မၼ်းၸင်ႇလႆႈပဵၼ်ၵႂႃႇ ၵေႃႉဢၼ်ၵတ်းယဵၼ်ၼႆၸိုင် ၵေႃႈဝႃႈၼၼ်ၼေႃႈၼႆၸိုင် ၶႃႈပေဢဝ်ထမ်ႇမၼႆႉ မၼ်းလမ်ႇလွင်ႈတႃႇၼႂ်းၽဝႁဝ်း ၵူႈၸဝ်ႈၵူႈတူၼ် ၵူႈပႃးၵူႈၵေႃႉၼႆၸိုင် ၼင်ႇဝႃႈထမ်ႇမၼႆႉ လမ်ႇလွင်ႈတႃႇၽဝႁဝ်းၵႃႈႁိုဝ်ၼႆ ၶႃႈပေဢဝ်ယူႇတီႈသိင်ႇၽူႈၶေႃႈၼႆႉသေလႄႈ ၶၢဝ်းယၢမ်းပွတ်းဢွၼ်ႇဢိတ်းၼိုင်ႈၼၼ်ႉၼႆၸိုင် ၶႃႈၵေႃႈပေႁေႃး ယွၼ်းသႅပ်ႇၽႄတၢင်းႁူႉပၼ် ၸဝ်ႈပီႈၸဝ်ႈၼွင်ႉၶဝ်ၶႃႈ။ ပုတ်ႉထၽြႃးပဵၼ်ၸဝ်ႈ ႁေႃးဝႆႉဝႃႈ ၼႂ်းထမ်ႇမၼႆႉၼႆၸိုင် ဝႃႈဝႆႉသင်ႁိုဝ်ၶႃႈလႃႇၼႆ တမ်ႇမေႃးႁ ဝေႇရၵၼ်ႇတိ ထမ်ႇမၸႃႇရီႇ တမ်ႇမေႃး တုသိၼေႃး တုၵ်ႉၶမႁႃႇဝတိ ဢေႇတႃႇၼိ တၼ်ႇတေႃး တမ်ႇမေႇ တုသိၼီႇ ၼ တုၵ်ႉၵတိင်ႇ ၵိတ်ႉသၼ်ႇတိ ထမ်ႇမၸႃႇရီႇ။ ၵူၼ်းၵေႃႉဢၼ်ပႂ်ႉပႃးထမ်ႇမၼႆႉ ယုမ်ႇယုမ်ႇယမ်ယမ်ၼႆႉၼႆ ထမ်ႇမတေၶိုၼ်းပႂ်ႉပႃးမၼ်းၶႃႈ။ ႁဝ်းၶႃႈလူဝ်ႇယုမ်ႇယမ်ၶႃႈ။ ၼင်ႇဝႃႈၼႆ ၶႃႈပေဢဝ်ၶိုၼ်းႁဵတ်းဝႆႉ တွၼ်ႈတႃႇႁဝ်းၶႃႈ ပိူဝ်ႈတွင်းငၢႆႈၼႆၸိုင် ၶႃႈၵေႃႈပေဢဝ်ယွၼ်းဢဝ် ထမ်ႇမဢၼ်ပဵၼ်ၶေႃႈၵႂၢမ်းၼႆႉသေလႄႈ ယွၼ်းၶွတ်ႇႁွတ်ႈပၢႆၵႂၢမ်းၵႂႃႇၶႃႈ။ ၵေႃႉဢၼ်ပႂ်ႉပႃးထမ်ႇမၼႆႉ ၸၢတ်ႈၼႆႉၵေႃႈတေလႆႈသိူဝ်း ၸၢတ်ႈၼႃႈၵေႃႈတေလႆႈသႃႇ တေဢွၼ်ႁဝ်းၶႃႈၵႂႃႇႁွတ်ႈထိုင်တီႈၵတ်းယဵၼ်လႆႈၼႆၸိုင် ၸဝ်ႈပီႈၸဝ်ႈၼွင်ႉၶဝ် ပေႃႈမႄႈၶဝ် ၼွင်ႉဢီႈၼွင်ႉၸၢႆးၶဝ် တင်းသဵင်ႈတင်းလၢႆ ႁဝ်းၶႃႈတင်းသဵင်ႈတင်းလၢႆ ယုမ်ႇယုမ်ႇယမ်ယမ်ၼိူဝ် ၵၢၼ်ႁဝ်းႁဵတ်းသၢင်ႈၵၢၼ်လီၼႆႉသေလႄႈ မၼ်းတေၶိုၼ်းပဵၼ်ၽွၼ်းလီႁဝ်းယူႇၼႆသေ ယုမ်ႇယမ်ၼိူဝ်ထမ်ႇမ တြႃးတေႃႇၽြႃးပဵၼ်ၸဝ်ႈ ဢၼ်ၽြႃးပဵၼ်ၸဝ်ႈသင်ႇသွၼ်ဢွၼ်လီႁဝ်းဝႆႉ ၸိူဝ်းၼၼ်ႉၼႆၸိုင် ၶတ်းၸႂ်ၵျူဝ်းၸႃးၵႂၢင်ၽၢင်မၼ်းယဝ်ႉသေ ၶႃႈၵေႃႈပေႁေႃးပၢင်သႂ်ၶမ်း ယူႇလႆႈၼႆသေ ႁႂ်ႈပိူဝ်ႈပဵၼ် ထမ်ႇမတဝၼၵုသူဝ်ႇၼႆသေလႄႈ ဝၼ်းၸဝ်ႈၶူးလူင်ႁဝ်း ဝၼ်းၵိူတ်ႇၸဝ်ႈၶူးလူင်ႁဝ်းၼႆႉ ယွၼ်းဢဝ်ၶေႃႈၵႂၢမ်းဢၼ်ၼႆႉသေလႄႈ ယွၼ်းဢဝ်ထမ်ႇမၼႆႉ လမ်ႇလွင်ႈတႃႇၽဝၵၢၼ်ၼႆႉသေလႄႈ ယွၼ်းၶွတ်ႇဝၢၼ်ႇပၢႆၵႂၢမ်း ႁႂ်ႈၸဝ်ႈပီႈၸဝ်ႈၼွင်ႉၶဝ် ပေႃႈမႄႈၶဝ် ၵူႈတူၼ်ၵူႈပႃး ၵူႈယိင်းၵူႈၸၢႆး ၵူႈၶိင်းၵူႈၼၢႆး ႁႂ်ႈတူဝ်ၸႂ်သွင်ပႃး ၵတ်းယဵၼ်သဵတ်ႈသၢင်ႇ ႁႂ်ႈမၼ်းသေၵမ်းၼႆၶႃႈ။